တၼ်းဢွၵ်ႇမႃးလႄႈ တၼ်းႁူႉတူဝ်။ ဝိထီသၢပ်ႇပုၼ်တႆးယႂ်ႇ ၸၢႆးပၢင်ႇ လုၵ်ႈၶိုင်ႈဢီသၢၼ်ၼေႃႈ၊ ၸၢႆးပၢင်ႇ လုၵ်ႈၶိုင်ႈဢီသၢၼ် ၵပ်းၶမဵၼ်ၼႃႇ။ ဢိူဝ်ႈ รวมสามสัญชาติเป็นหนึ่งอะ รวมสามสัญชาติ မၼ်းမီးသၢပ်ႇၵဵပ်းပႃၼႃႇ၊ ၼႆႉပဵၼ်သၢပ်ႇၵွၵ်းတဝ်ႇၼႃႇ၊ သၢပ်ႇၵွၵ်းတဝ်ႇ။ ဢိူဝ်ႈ ဢၼ်ၼႆႉ ၶဝ်ႁွင်ႉသၢပ်ႇၵဵတ်းပႃ၊ ဢၼ်ၼႆႉၵေႃႈ သၢပ်ႇမႃးၸၢၵ်ႇမိူင်းပၼ်ႇၼႆႉၵေႃႈ၊ ဢၼ်ၼႆႉ သၢပ်ႇၵွၵ်းတဝ်ႇ။ ၼႆႉ ဢၼ်ၼႆႉ พระเอกสามสัญชาติၼႆႉ ၵေႃႉၼႆႉ။ ဢိူဝ်ႈ ဢၼ်ၼၼ်ႉ ထမ်းၶိူင်ႈသၢပ်ႇပုၼ်ၵဵင်းတွင်း။